မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ သြႃႇမိူင်းလီ တေဢဝ်လွင်ႈမၢႆၽူင်း မႃးတၢင်ႇလၢတ်ႈ။ ၶႃႈပႆႇလႆႈလၢတ်ႈသေပွၵ်ႈ ဢၼ်လွင်ႈဢၼ်ၼႆႉ ၵဵပ်းဝႆႉႁိုင်ယဝ်ႉ။ ပေႃးဝႃႈမၼ်းယူႇၼႂ်းတွၼ်ႈ ၵၢၼ်ႁဵၼ်းၵၢၼ်သွၼ် ပေႃးဝႃႈမီးတပႄးမႃးသွၼ် ပိူၼ်ႈၼၼ်ႉၸၢႆႇငိုၼ်းၶဝ်ႈမႃး ႁဝ်းၸင်ႇၵွႆႈလၢတ်ႈ။ မၼ်းပဵၼ်ၶေႃႈလမ်ႇလွင်ႈ။ ၶေႃႈလမ်ႇလွင်ႈၼႆႉ မၼ်းမီးယူႇႁူၵ်းၶေႃႈ။ ၵူၺ်းၵႃႈ မိူဝ်ႈၼႆႉ တေယွၼ်းဢဝ်မႃးၶေႃႈၼိုင်ႈ ၶေႃႈလဵဝ်။ ယွၼ်းဢဝ်မႃးၼႂ်းၶေႃႈၵႂၢမ်း ဢၼ်သွၼ်ၼႂ်းၵၢၼ်ႁဵၼ်းၵၢၼ်သွၼ် လွင်ႈတႃႇတေပဵၼ်သြႃႇ တူၺ်းမၢႆၽူင်းၼႆႉ ၼႂ်းႁူၵ်းၶေႃႈၼၼ်ႉ တေဢဝ်မႃးၼိုင်ႈၶေႃႈၼႃႇ။ တေလၢတ်ႈၼႄၶေႃႈလဵဝ်ၼႆႉ။ ၵူၺ်းၵႃႈ ၶေႃႈလဵဝ်သေတႃႉၵေႃႈ မီးၵႃႈၶၼ်လမ်ႇလွင်ႈ ၸိူဝ်းဢၼ်လႆႈမႃးထွမ်ႇငိၼ်း ၸိူဝ်းဢၼ်ၸႂ်ႉၽူင်း လႄႈဝႃႈ မီးၽွၼ်းလီတႄႉတႄႉ မီးၽွၼ်းလီ တေႃႇၵူၼ်းႁဝ်းၵူႈၵေႃႉ ၶေႃႈၼႆႉၶႃႈၼႃႇ။ မၼ်းၵေႃႈလမ်ႇလွင်ႈၵူႈၶေႃႈၵူႈၶေႃႈ။ ၵူၺ်းၵႃႈ ပေႃးၶႃႈဢဝ်မႃးလၢတ်ႈတင်းႁူၵ်းၶေႃႈပေႃးၼႆ ပေႃးလူဝ်ႇၽုၺ်ႇပၢင်သွၼ်ပၢင်ႁဵၼ်းဝႃႈ ၶေႃႈၵႂၢမ်းတႃႇတေသွၼ်ၼႂ်းႁူင်းႁဵၼ်း တူၺ်းမၢႆၽူင်းၼၼ်ႉ မၼ်းတေၸၢင်ႈၵႂႃႇၼႃႇ။ မၼ်းၵိုတ်း တီႈပဵၼ်ဢၼ်လပ်ႉဝႆႉလိုၵ်ႉလိုၵ်ႉ ၵေႃႈမီးယူႇသွင်ၸုမ်းၼႃႇ၊ မီးသွင်ၸုမ်း။ ဢၼ်ၼႆႉတႄႉ ပိူၼ်ႈလၢတ်ႈၵႃႈလႂ် ပေႃးဝႃႈ ဢမ်ႇၶိုၼ်ႈႁူင်းႁဵၼ်း သွၼ်ပဵၼ်ၵူၼ်းတူၺ်းမၢႆၽူင်းတႄႉ မၼ်းဢမ်ႇမီးၽႂ်ႁၼ် လႄႈ ဢမ်ႇမီးၽႂ်ႁူႉ။ ၵေႃႈ မိူဝ်ႈၼႆႉတႄႉ ၶႃႈႁႅမ်ယွၼ်းဢဝ်ၶေႃႈၼိုင်ႈ မႃးတၢင်ႇလၢတ်ႈပၼ် ၵူၼ်းထွမ်ႇလၢႆးၵၢၼ် သြႃႇမိူင်းလီ။ ၵေႃႈ ၶႃႈဝူၼ်ႉဝႃႈ ၵူၼ်းၵူႈၵေႃႉၼႆႉ ၶႂ်ႈမီးသူၼ် ၶႂ်ႈမီးႁိူၼ်း။ ဢၼ်ၼႆႉၼႆႉ မၼ်းဢမ်ႇလွတ်ႈႁူဝ်ၽႂ်ၶႃႈ၊ မၼ်းဢမ်ႇလွတ်ႈႁူဝ်ၽႂ်။ ၶႂ်ႈမီးၵူႈၵေႃႉၼႃႇ၊ ၶႂ်ႈမီးသူၼ် ၶႂ်ႈမီးႁိူၼ်း ၶႂ်ႈမီးတီႈသူၼ်ၵႂၢင်ႈၵႂၢင်ႈ ပုၼ်ႈတႃႇၽုၵ်ႇၽၵ်းၽုၵ်ႇယိူဝ်ႈ၊ ၶႂ်ႈမီးသူၼ်ၼမ်ၼမ်၊ ၶႂ်ႈမီးတႃႇတေႁႂ်ႈလႆႈႁဵတ်းႁိူၼ်း ၽုၵ်ႇႁိူၼ်း ႁဵတ်းႁိူၼ်းၼႂ်းသူၼ်ၼၼ်ႉ ယူႇၼႂ်းၵၢင်သူၼ် ႁႂ်ႈသူၼ်ၸမ်ပေႃးႁွပ်ႈႁိူၼ်းဝႆႉၼႆ။ ဢၼ်ၼႆႉပဵၼ်တၢင်းမုင်ႈမွင်း ၵူၼ်းႁဝ်း ၵူႈၵေႃႉၵူႈၵူၼ်း။ ၵူၼ်းၵူႈၵေႃႉ မီးတၢင်းမုင်ႈမွင်း ၼႂ်းၸႂ်ၵူႈၵေႃႉ ႁင်းၽႂ်ႁင်းမၼ်းၼႃႇ။ ပေႃးမီးငိုၼ်းမႃး ၶႃႈတေသိုဝ်ႉၸိူင်ႉၼႆၼႆ မၼ်းတိုၼ်းဝူၼ်ႉဝႆႉ ႁင်းၽႂ်ႁင်းမၼ်းၼႃႇ။ ပေႃးငိုၼ်းၶႃႈၼမ်မႃး ပေႃးသိုဝ်ႉ ၶႃႈတေသိုဝ်ႉၸိူင်ႉၼႆ ၶႃႈတေႁဵတ်းၸိူင်ႉၼႆၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မီးဝႆႉၼႂ်းၸႂ် ႁင်းၽႂ်ႁင်းမၼ်း ပဵၼ်တၢင်းမုင်ႈမွင်းၸဝ်ႈၵဝ်ႇ ပဵၼ်ယိူင်းမၢႆၸဝ်ႈၵဝ်ႇ ပဵၼ်ယိူင်းဢၢၼ်းၸဝ်ႈၵဝ်ႇဝႆႉ ဢမ်ႇလူင်ဢမ်ႇလိုမ်းသေပွၵ်ႈ။ မိူဝ်ႈလႂ်ၶႃႈတေမီးငိုၼ်း ၵႃႈၼၼ်ႉၼိုင်ႈဢေႈ၊ ပေႃးၶႃႈမီးၼႆ ၶႃႈတေႁဵတ်းၼႆ ၶႃႈတေႁဵတ်းၼႆ ၶႃႈတေႁဵတ်းၼႆၼႆ ၼႂ်းၸႂ်ၼႆႉ သမ်ႉပေႃးဝူၼ်ႉသေလႄႈ ႁဵတ်းထႃႈဝႆႉယူႇယဝ်ႉ။ ၼႃႇ ၼႂ်းၸႂ်ၼႆႉ သမ်ႉပေႃးဝူၼ်ႉသေလႄႈ ပူၵ်းပွင်ႁဵတ်းထႃႈဝႆႉ ပဵၼ်တီႈပဵၼ်တၢင်း ပဵၼ်ၶၵ်ႉပဵၼ်တွၼ်ႈဝႆႉဢႃႉ။ ဢၼ်ၼႆႉမၼ်းပဵၼ် ၵူၼ်းႁဝ်း ပဵၼ်သၽႃႇဝ ၵူၼ်းႁဝ်းဢႃႉ ၶႂ်ႈမီးႁိူၼ်း ၶႂ်ႈမီးသူၼ် ၼႃႇ။ ၽႂ်ၵေႃႈၶႂ်ႈမီးသူၼ်ၵႂၢင်ႈၵႂၢင်ႈ ၽႂ်ၵေႃႈၶႂ်ႈမီးႁိူၼ်း ဢၼ်ၼႆႉပဵၼ်တၢင်းလူဝ်ႇၵူၼ်းႁဝ်း။ မိူဝ်ႈၼႆႉ လုင်းသြႃႇတေမႃးတွၼ်ႈပၼ် ၶေႃႈၼိုင်ႈ ပဵၼ်ၶေႃႈဢၼ်ၼဵတ်းၼဵတ်းယမ်ယမ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈဢဝ်ၵႂႃႇၸႂ်ႉတိုဝ်း ပဵၼ်ၽွၼ်းလီ။ ၽွၼ်းလီလႆႈၸိူင်ႉႁိုဝ် ပေႃးၵူၼ်းၸႂ်ႉ ၽွၼ်းလီမၼ်းလႆႈ တီႈလိၼ်ၵႂၢင်ႈၵႂၢင်ႈ တီႈသူၼ် တီႈၼႃးၵႂၢင်ႈၵႂၢင်ႈ တီႈႁိူၼ်း တီႈသူၼ်ၵႂၢင်ႈၵႂၢင်ႈ ၽွၼ်းလီလႆႈၸိူင်ႉၼၼ်။ ၵူၼ်းႁဝ်းပေႃးမီးသူၼ်ယဝ်ႉ ပေႃးမီးတီႈယဝ်ႉၼႆၵေႃႈ တွၼ်ႈတႃႇတေႁဵတ်းႁိူၼ်းၼၼ်ႉ ဝႃႈၵၼ်ထႅင်ႈၵမ်းၼိုင်ႈ တေႁဵတ်းၶႅမ်ႉႁႃႉ ဢမ်ႇၶႅမ်ႉႁႃႉ တေႁဵတ်းၽၢင်ႁၢင်ႈဢွၵ်ႇမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၵွႆႈၸဵၼ်းၸႃး တွၼ်ႈထီႉသွင်။ တွၼ်ႈထီႉၼိုင်ႈၼႆႉ မၼ်းလူဝ်ႇမီးတီႈဢွၼ်တၢင်းဢႃႉ လူဝ်ႇမီးသူၼ်ဢွၼ်တၢင်း မီးတီႈမီးသူၼ်ယဝ်ႉ ပဵၼ်ၶွင်ႁဝ်း ႁဝ်းၸင်ႇၵွႆႈဝူၼ်ႉဝႃႈ တေႁဵတ်းႁိူၼ်းသိုဝ်ႈလႂ် တေႁဵတ်းပုင်ႇၸၢမ်ႇၸိူင်ႉႁိုဝ် တေႁဵတ်းလၢႆႁွင်ႈလၢႆၸၼ်ႉၸိူင်ႉၼႆ ၵွႆႈဝူၼ်ႉ တွၼ်ႈထီႉသွင်။ တွၼ်ႈထီႉၼိုင်ႈၼႆႉ ႁဝ်းတေႁႂ်ႈမီးတီႈလိၼ်ဢွၼ်တၢင်း။ ၵမ်းၼႆႉ ပေႃးၶႂ်ႈမီးတီႈလိၼ် ငၢႆႈငၢႆႈ လႄႈ မီးတီႈလိၼ်ၼမ် ႁဵတ်းၸိူင်ႉႁိုဝ်ၶႃႈၼႆ မၢႆၽူင်းၸဝ်ႈၵဝ်ႇၼႆႉၶႃႈ မၢႆၽူင်းၸဝ်ႈၵဝ်ႇၼႆႉ ဢၼ်ၼႆႉ ၶႃႈဢမ်ႇပႆႇလၢတ်ႈႁႂ်ႈပွၵ်ႈၼႃႇ ၶႃႈလၢတ်ႈလွင်ႈမၢႆၽူင်း ၼပ်ႉပီမႃး 5 6 7 ပီၼႆႉ မိူဝ်ႈၼႆႉၵေႃႈ ၶႃႈဝူၼ်ႉဝႃႈ တေလၢတ်ႈႁႂ်ႈၶေႃႈၼိုင်ႈ တေဢဝ်ၶေႃႈၵႂၢမ်းဢၼ်တႃႇသွၼ် ၼႂ်းတိင်ႇတၢၼ်းၼၼ်ႉၼႃႇ ၼႂ်းတိင်ႇတၢၼ်း ၵူၼ်းဢၼ်တေၶဝ်ႈမႃး ပဵၼ်တပႄးႁဝ်း တႃႇတေပဵၼ်သြႃႇတူၺ်းမၢႆၽူင်းၼႆႉ ႁဝ်းတေဢဝ်ငိုၼ်းၶဝ် ၼိုင်ႈၵေႃႉလႂ် 10,000။ ပေႃးၶဝ်ပၼ်ႁဝ်းၼႆ ႁဝ်းတေၵွႆႈလၢတ်ႈဝႃႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၼႃႇ။ ဢၼ်ၼႆႉတႄႉ မိူဝ်ႈၼႆႉတႄႉသမ်ႉ ဢမ်ႇလႆႈသဵင်ႈသေ မိုၼ်ႇၵေႃႈဢမ်ႇလႆႈသဵင်ႈ ႁဵင်ၵေႃႈဢမ်ႇလႆႈသဵင်ႈ ပၢၵ်ႇၵေႃႈဢမ်ႇလႆႈသဵင်ႈ ၶႃႈတိုၼ်းၸၢင်ႈၸႂ်ဢဝ်မႃးလူႇ ႁႂ်ႈပဵၼ်တႃႇၼပႃႇရမီႇ ႁႂ်ႈသူၸဝ်ႈ ၸႂ်ႉသတိႁႂ်ႈထွမ်ႇၸၢမ်းတူၺ်းလႃႈ ၸႂ်ႉသတိႁႂ်ႈထွမ်ႇၸၢမ်းတူၺ်းလႃႈ။ ၶႃႈတေလၢတ်ႈလွင်ႈ မၢႆၽူင်းၼႂ်းမိူင်းတႆး ၼႃႇ ၶႃႈတေလၢတ်ႈလွင်ႈမၢႆၽူင်းၼႂ်းမိူင်းတႆးဢွၼ်တၢင်း ပေႃးဝႃႈ ၼႂ်းမိူင်းတႆးႁဝ်း ပေႃးဝႃႈလူင်ပွင်ၸိုင်ႈ မိူင်းႁူမ်ႈတုမ် မျၢၼ်ႇမႃႇၶဝ် ပေႃးၶဝ်ႁဵတ်းဢွၵ်ႇမႃးမၢႆၽူင်း မိူဝ်ႈလဵဝ်ၼႆႉ ၶႃႈႁၼ်လႄႈ မၼ်းပဵၼ် 097 ၼႃႇ မၼ်းပဵၼ် 097။ ပေႃးဝႃႈ မိူဝ်ႈလႂ်လႄႈ မီးမႃး 099 ၼႃႇ ပေႃးမၼ်းမီးမႃးၼႃႇ မၼ်းတေမီးယူႇ။ ပေႃးဝႃႈဝၢၼ်ႈမိူင်းၼႆႉ မၼ်းတေၶိုၼ်ႈယႂ်ႇ မၼ်းတေၶိုၼ်ႈယႂ်ႇတိၵ်းတိၵ်း။ တီႈမိူင်းဢၼ်ႁဝ်းၶႃႈယူႇၼႆႉၵေႃႈ ၵူႈပွၵ်ႈၼႆႉ မၼ်းမီး 08 မဵဝ်းလဵဝ်ၵူၺ်းၶႃႈ။ မၼ်းမီး 08 မဵဝ်းလဵဝ်ၵူၺ်း။ မိူဝ်ႈၵူႈပွၵ်ႈၼႆႉၼႃႇ 087 ဝႃႈ 088 ဝႃႈ 089 ဝႃႈ မၼ်းမႃး 08 ၵူၺ်း။ ယဝ်ႉ ပေႃးႁိုင်မႃး ႁိုင်မႃးၼႆၼႆႉ ၵၢၼ်မၢၵ်ႈမီးၵေႃႈ ၶိုၼ်ႈယႂ်ႇမႂ်ႇသုင်၊ ၵၢၼ်ၵႃႉၵေႃႈ ၶိုၼ်ႈယႂ်ႇမႂ်ႇသုင်၊ ဝၢၼ်ႈမိူင်းၵေႃႈ ၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈပၢႆးမၢၵ်ႈမီးပိူၼ်ႈလီ ပိူၼ်ႈႁဵတ်းဢဝ် 08 ယဝ်ႉၵေႃႈမီး 09 ၼႃႇ။ ပေႃး 09 ၼႆႉ သမ်ႉၶိုၼ်းၵႂႃႇမီးဢႃႉ တေႃႈလဵဝ်ၼႆႉ 06 ၼႃႇ။ 05 သမ်ႉမီးမႃးၸိူင်ႉၼႆၶႃႈ။ ဢေႃႈ မၼ်းၼမ်ၼႃႇ တူဝ်လဵဝ်ၼႆႉ။ တီႈမိူင်းတႆးႁဝ်းၵေႃႈ ပေႃးဝႃႈ လူင်ပွင်ၸိုင်ႈ ပိူၼ်ႈႁဵတ်းဢွၵ်ႇမႃးၼႆ ဝၢၼ်ႈမိူင်းၼႆႉ တေၶိုၼ်ႈယႂ်ႇတိၵ်းတိၵ်းဢႃႈ။ ႁဵတ်းသင်လႄႈ တေၶိုၼ်ႈယႂ်ႇၼႆ ၵွပ်ႈပိူဝ်ႈဝႃႈ မိူင်းႁိမ်းႁွမ်းၼႆႉ ၶိုၼ်ႈယႂ်ႇၵူႈမိူင်းဢႃႈ။ ၶဝ်တေဢမ်ႇၶိုၼ်ႈယႂ်ႇ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းဢမ်ႇလႆႈ၊ မၼ်းတိုၼ်းတေၶိုၼ်ႈယႂ်ႇၶႃႈ။ ပေႃးဝႃႈ ႁိမ်းႁွမ်းၶဝ်ၼႆႉ ပိူၼ်ႈၶိုၼ်ႈယႂ်ႇၵူႈမိူင်းဢေႃႈၶႃႈ။ ပေႃးႁိမ်းႁွမ်းပိူၼ်ႈ ႁွပ်ႈႁွပ်ႈၶဝ်ၼႆႉ ၶိုၼ်ႈယႂ်ႇၼႆ ၶဝ်ၵေႃႈတေၶိုၼ်ႈယႂ်ႇၶႃႈ။ ပေႃးၶိုၼ်ႈယႂ်ႇၼႆ မိူင်းတႆးႁဝ်းၵေႃႈၶိုၼ်ႈယႂ်ႇ၊ မိူင်းယၢင်းၵေႃႈၶိုၼ်ႈယႂ်ႇ၊ မိူင်းၵူႈမိူင်းမိူင်းၼႆႉ မိူင်းႁူမ်ႈတုမ်ၵေႃႈၶိုၼ်ႈယႂ်ႇမိူၼ်ၵၼ်ၼႃႇ။ မၼ်းၵေႃႈလႆႈၸၢမ်ႇ ၸိုဝ်ႈၸိမ်ႇ ၸႃႉႁူမ်ႈၶီ လီႁူမ်ႈၸၢမ်ႇ မိူၼ်ၵၼ်ၶႃႈ။ ယဝ်ႉ ပေႃးဝႃႈမီးမႃး မၢႆၽူင်း 099 ၼႃႇ မိူဝ်ႈလႂ် ပေႃးမီးၼႃႇ ႁႂ်ႈသူၵႂႃႇသိုဝ်ႉ ႁႂ်ႈလႆႈ 099 ၼႃႇ ႁႂ်ႈသူၸဝ်ႈသိုဝ်ႉ 099 79 ၼႆၵမ်းလဵဝ်လႃႈၼႃႇ။ 099 79။ ပေႃးၸိူင်ႉၼၼ်ၼႆ သူၸဝ်ႈၶႂ်ႈမီးႁိူၼ်း ၶႂ်ႈမီးသူၼ် ၶႂ်ႈမီးၼႃး ၶႂ်ႈမီးတီႈ ၵၢမ်ႇလီသူၸဝ်ႈတေလႆႈမႃး ငၢႆႈငၢႆႈလီလီၶႃႈ ၼႂ်းပုၼ်ႈတႃႇၼႂ်းမိူင်းတႆးႁဝ်းၼႃႇ။ ပေႃးဝႃႈ 099 ဢွၵ်ႇမႃးယဝ်ႉၼႆ ႁႂ်ႈပဵၼ် 79 ၵမ်းလဵဝ်။ ယဝ်ႉၵေႃႈ သိုပ်ႇၵႂႃႇ ၶႂ်ႈပဵၼ်ဢီႈသင်ၵေႃႈပဵၼ်ဢႃႈ၊ ပဵၼ်ၸွမ်းၼင်ႇ ပိူင်ဢွၵ်ႇမႃး မၼ်းတေမီးတူဝ်ႁၢင်ႈၵေႃႈ ပၼ်မီးၵႂႃႇလႃႈ တၢင်းၼႃႈၼၼ်ႉ။ ၵူၺ်းၵႃႈ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ႁဵတ်းၼႆလႄႈ သူၸဝ်ႈၸႂ်ႉၵႂႃႇ သူၸဝ်ႈတေပဵၼ်ၵူၼ်း ၵၢမ်ႇလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၼႃႈႁိူၼ်းလီ ၼႆႉၵေႃႈ ပဵၼ်ၵူၼ်းႁၵ်ႉၼႃႈႁိူၼ်းထူၼ်ႈဢႃႈၼႃႇ။ ပွင်ၶိုၼ်ႈတူၼ်ႈ 79 ပဵၼ်ၵူၼ်းတီႈ ၵျိူၵ်ႈႁဵတ်းတၢင်းလီ ဢွၼ်လုၵ်ႈဢွၼ်လၢင်း ဢွၼ်လုၵ်ႈဢွၼ်မေး ႁဵတ်းတၢင်းလီ။ ပေႃးဝႃႈ ဢၵျၢင်ႉတေပဵၼ်မႃးဝႃႈ 8 ၶမ်ႈ ႁဝ်းတေၵိၼ်ဢသၢၵ်ႈလွတ်ႈဢိူဝ်ႈ၊ 8 ၶမ်ႈ ႁဝ်းတေထိုဝ်သိၼ်ဢိူဝ်ႈ ၵမ်သိၼ်ဢိူဝ်ႈ၊ 8 ၶမ်ႈ ႁဝ်းတေၵိၼ်ဢသၢၵ်ႈလွတ်ႈဢိူဝ်ႈ၊ 8 ၶမ်ႈ ႁဝ်းတေလုၵ်ႉၸဝ်ႉၸဝ်ႉ ၼင်ႈဝႆႈၽြႃး ၼင်ႈသမႃႇထိ ၼမ်ႉမၢၵ်ႇၼမ်ၼမ်ဢိူဝ်ႈ၊ 8 ၶမ်ႈ ႁဝ်းတေလွင်းသွမ်းဢိူဝ်ႈ၊ လိူၼ်မူၼ်း ႁဝ်းတေၵႂႃႇၶိုၼ်ႈၵျွင်းဢိူဝ်ႈ ၸိူင်ႉၼႆ။ မၼ်းပဵၼ်မႃးၼႂ်းၸႂ်ၵေႃႉၼၼ်ႉႁင်းၵူၺ်းၶႃႈၼႃႇ။ ပွင်ၶိုၼ်ႈတူၼ်ႈ 79။ ပေႃးဝႃႈ တီႈႁႅင်းတီႈမိူင်းထႆးၼႆႉ ႁၢမ်ႈလၢတ်ႈၼႆ လၢတ်ႈၶႃႈ။ မိူင်းထႆးၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ၼႃႇၼႃႇ။ ပေႃးၶႂ်ႈလႆႈ 099 79 ၼႆၼႆႉ ၶႂ်ႈလႆႈမိူဝ်ႈၼႆႉၵေႃႈ လႆႈၵမ်းလဵဝ်ၶႃႈ။ ၶႂ်ႈလႆႈမိူဝ်ႈၼႆႉၵေႃႈ လႆႈၵမ်းလဵဝ်။ မၼ်းမီးၶၢႆတဵမ်မိူင်းၶႃႈ၊ မီးၵူႈတီႈ မီးၵူႈဝဵင်း မီးၵူႈမိူင်းဢေႃႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းလၢတ်ႈမိူင်းတႆးဢွၼ်တၢင်း။ ပေႃးဝႃႈမိူင်းတႆးႁဝ်း သင်ဝႃႈမီး မိူဝ်ႈလဵဝ်ၼႆႉ ပေႃးဝႃႈပီႈၼွင်ႉၼႂ်းမိူင်းတႆးႁဝ်း ထွမ်ႇၼႃႇ မီးသုၼ်ဢီႈသင် ဢၼ်တီႈပိူၼ်ႈႁဵတ်းဢွၵ်ႇမႃးၼၼ်ႉ တႅမ်ႈၼႄလူင်းမႃးတူၺ်း တီႈၶေႃႈၵႂၢမ်းၼႆႉ ႁႂ်ႈႁဝ်းၶႃႈလႆႈႁၼ်လူး။ ႁဝ်းၶႃႈတေၸၢင်ႈလၢတ်ႈၼႄသူၸဝ်ႈၼႃႇ ႁႂ်ႈသူၸဝ်ႈလႆႈၶိုတ်းတၼ်း ၵၢၼ်မၢၵ်ႈမီးၶႅမ်ႉၶႅမ်ႉ မိူၼ်ၼင်ႇမိူင်းထႆးၼႆႉ။ ဢေႃႈ မိူင်းတႆးမီး 099 ပေႃးၼႆၵေႃႈ ၵႂႃႇသိုဝ်ႉ 099 ယဝ်ႉၵေႃႈ 79 ၼႆၶႃႈၼႃႇ။ ၸၼ်ႉယႃႇထူး 79 ၼႆႉ မၼ်းမီးတီႈတမ်းမၼ်း မိူင်းႁဝ်းမီး 11 တူဝ်ဢႃႉ မိူင်းတႆး။ ပေႃးမိူင်းတႆးမီး 11 တူဝ်ၵေႃႈ တီႈတမ်းမၼ်း တမ်းၵႂႃႇၵမ်းၵူႈ ၵမ်းၵူႈ ဢထိပ်ႉပႄႇမၼ်း မိူၼ်ၵၼ်ႁဵတ်းတီႈၶႃႈ ႁႂ်ႈသူၸဝ်ႈႁူႉဝႆႉလႃႈ။ ဢထိပ်ႉပႄႇမၼ်း 79 ၼႆႉ မီးၵႃႈလႂ်ၵေႃႈလႆႈႁႃႉၼႆ ဢမ်ႇၸႂ်ႈၶႃႈ။ ဢမ်ႇလႆႈၶႃႈ။ ပေႃးဝႃႈ 79 ၼႆႉ ပေႃးၵႂႃႇဝႆႉတၢင်းပၢႆ ပေႃးၼႆသမ်ႉ ၵႂၢမ်းမၢႆမၼ်း ဢထိပ်ႉပႄႇမၼ်းသမ်ႉ ပဵၼ်ၵႂႃႇထႅင်ႈမဵဝ်းၶႃႈဢေႃႈ။ ဢၼ်ၼၼ်ႉၵေႃႈ ၶႃႈတေမႃးႁေႃးၼႄၵႂႃႇ ၵူၺ်းၵႃႈ မိူဝ်ႈၼႆႉတႄႉ ၶႃႈဢမ်ႇႁေႃး လွင်ႈတေၸဵတ်းၵဝ်ႈၵႂႃႇမီးတၢင်းပၢႆတႄႉ။ မိူဝ်ႈၼႆႉ ၶႃႈတေႁေႃး ၶႃႈတေလၢတ်ႈၼႄ ၸဵတ်းၵဝ်ႈၶိုၼ်ႈတူၼ်ႈၵူၺ်းၶႃႈ။ ၸဵတ်းၵဝ်ႈၶိုၼ်ႈတူၼ်ႈၵူၺ်း။ ပေႃးဝႃႈ တီႈၼႂ်းမိူင်းတႆး ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၶဝ် မီး 099 ယဝ်ႉ ပေႃးၼႆ သူၵႂႃႇသိုဝ်ႉ 099 ယဝ်ႉၵေႃႈ 79 ယဝ်ႉၵေႃႈ တေႃႇၵႂႃႇၼၼ်ႉ ၶႂ်ႈပဵၼ်ဢီႈသင်ၵေႃႈပဵၼ် ပဵၼ်တူဝ်သင်ၵေႃႈယဝ်ႉမၼ်းဢႃႈ ယႃႇပေဢဝ်ၸႂ်သႂ်ႇဢႃႈ။ ၵူၺ်းၵႃႈ တွင်းဝႆႉဝႃႈ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႇ။ ပေႃးၸိူင်ႉၼၼ်ၼႆ ၵူၼ်းၵေႃႉၸႂ်ႉၸိူင်ႉၼႆၼႆႉ ၵၢမ်ႇလီသုတ်းဢႃႈ တွၼ်ႈတႃႇတေမီးသူၼ် မီးတီႈ မီးၼႃး မီးႁိူၼ်းၼႆႉၼႃႇ ၵပ်းၵၢႆႇလူၺ်ႈတီႈလိၼ် မိူင်းတႆးမီး 099 ၸွမ်းမႃးၶႃႈ။ လႆႈဝႃႈ ၶိုၼ်ႈယႂ်ႇမႂ်ႇသုင်ၸႃႉၼႆႉ ၶိုၼ်ႈယႂ်ႇမႂ်ႇသုင်ဝႆးမိူၼ်ၵၼ်ၼႃႇၼေႃႈ။ မိူဝ်ႈႁဝ်းၶႃႈ ယၢမ်ႈႁၼ်ၼႆႉ ႁၼ် 097 ၵၼ်ၼႃႇၼေႃႈ။ ယၢမ်ႈႁၼ် 097 ၵၼ်။ ပေႃးဝႃႈ ဝၢၼ်ႈမိူင်းၼႆႉ မၼ်းတေၵႂႃႇၶိုၼ်ႈယႂ်ႇ ၼႂ်းမိူင်းလူင်ၶႃႈ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းတေႁၢမ်း မၼ်းတေႁၢမ်း။ ပေႃးဝႃႈ ၼႆႉပဵၼ်သၽႃႇဝ ဢၼ်ၵူၼ်းဢၼ်ႁိမ်ၵၼ် တိုၵ်းၵၼ် ဝၢၼ်ႈၼွၵ်ႈၼႃးပၢင်ႇၼႆႉ ပေႃးဝႃႈၵူၼ်းဝၢၼ်ႈၼႆႉ မၼ်းဢမ်ႇၶၢမ်ႇလႆႈယဝ်ႉၼႆၼႆႉ မၼ်းဢဝ်တူဝ်လွတ်ႈၶႃႈ။ မၼ်းဢဝ်တူဝ်လွတ်ႈ ႁႂ်ႈၵႂႃႇယူႇၼႂ်းဝဵင်းၶႃႈ။ မၼ်းယူႇၼႂ်းထိူၼ်ႇၼႆႉ ပေႃးယူႇၼႂ်းထိူၼ်ႇၼႆႉ မၼ်းၶၢမ်ႇတၢမ်ႇ တၢင်းႁိူဝ်ႉ တၢင်းယၢပ်ႇ ႁႅဝ်လႄႈ မၼ်းၶဝ်ႈၼႂ်းဝဵင်းၵႂႃႇ။ ၵေႃႈၼႆ ၸူႉၵၼ်ၼႂ်းဝဵင်း။ ပေႃးၸူႉၵၼ်ၼႂ်းဝဵင်းၼႆႉ ၵူၼ်းၼႆႉ တေထၢင်ႇႁၢင်ႈ ႁဵတ်းၵိၼ် ႁႃၵိၼ်လဵင်ႉတွင်ႉ။ တီႈမိူင်းႁဝ်းၶႃႈယူႇၼႆႉၵေႃႈ မိူၼ်ၵၼ်ဢႃႈ။ ဢၼ်ၼိူဝ်ၸိၵ်းႁူၺ်ႈပၢႆလွႆၼႆႉ မၼ်းဢမ်ႇမီးၶႃႈ။ ပေႃးၵူၼ်းၼႆႉ မႃးၵိုၼ်းၼႂ်းဝဵင်းဢဵင်ႇၵေႃႈၶႃႈ ၼႃႇ တီႈၼႆႈၵေႃႈ ၵိုၼ်းၼႂ်းဝဵင်း။ ပေႃးဝႃႈ ၼိူဝ်ၸိၵ်းႁူၺ်ႈပၢႆလွႆ တၢင်းၵႃးၵႂႃႇၵေႃႈ မၼ်းမီးယၢင် ၵႂႃႇလႆႈၶၢဝ်းႁႅင်ႈၵူၺ်း ၶၢဝ်းႁိုဝ်သမ်ႉ ပိူၼ်ႈၵႂႃႇ။ မၢင်တီႈၵေႃႈ ၸၼ် ၵႂႃႇမႃးၵေႃႈယၢပ်ႇ ပေႃးၶၢဝ်းၽူၼ်ၵေႃႈ ပိူၵ်ႇၵေႃႈဢုင် ႁဵတ်းၼႆ ပိူၼ်ႈမိုတ်ႈႁႄလႄႈ ပိူၼ်ႈႁဵတ်းၸိူင်ႉႁိုဝ်လႄႈ ပဵၼ်မႃးၸိူင်ႉၼၼ်ၼႆ တီႈမိူင်းထႆးၼႆႉသမ်ႉ ပဵၼ်ၸွမ်းလုၵ်ႈဢွၼ်ႇၶႃႈ။ ၵမ်းၼႆႉ ပေႃႈတင်းမႄႈတႄႉ ယူႇၼိူဝ်လွႆၶႃႈ၊ ယူႇၼိူဝ်လွႆ ပေႃႈတင်းမႄႈၶႃႈၼႃႇ။ ၵမ်းၼႆႉ ၵိူတ်ႇလုၵ်ႈမႃး သီႇႁႃႈၵေႃႉ ႁႃႈႁူၵ်းၵေႃႉၶႃႈ ၵိူတ်ႇမႃး။ ပေႃးၵိူတ်ႇမႃးၼႆ လုၵ်ႈဢွၼ်ႇၼႆႉသမ်ႉ ပေႃးဢသၢၵ်ႈၶဝ် ပေႉႁဵတ်းၵၢၼ်ၼႃႇၼႆ 18 ၼႆၶႃႈ ၶဝ်ဢမ်ႇယူႇၸွမ်းပေႃႈမႄႈႁေၵေႃႉၶႃႈ၊ ၶဝ်သမ်ႉမႃးယူႇၼႂ်းဝဵင်းၼႆၶႃႈ။ ၶဝ်မႃးႁႃၵိၼ်ၸၢင်ႈၵိၼ်ငႃႈပိူၼ်ႈ ႁဵတ်းၵၢၼ်ႁဵတ်းငၢၼ်း ႁႂ်ႈႁႃလဵင်ႉတွင်ႉၶဝ် ယူႇၼႂ်းဝဵင်းၼႆႉ။ ၵမ်းၼႆႉ ပေႃးၶဝ်မီးငိုၼ်း ၶဝ်သမ်ႉသိုဝ်ႉသူၼ် သိုဝ်ႉႁိူၼ်း ႁႂ်ႈယူႇၼႂ်းဝဵင်းၼႆႉ။ ဢၼ်တီႈလွႆၼၼ်ႉၵေႃႈ မၼ်းမီးလွင်ႈသုၵ်ႉသၵ်ႉသင်ၵေႃႈ မၼ်းမီးလွင်ႈယၢပ်ႇ မီးလွင်ႈၵူဝ်သင် ဢလူဝ်ႇလူဝ်ႇ မၼ်းၵေႃႈႁၢမ်းၵႂႃႇပဵၼ်ဢေႃႇတူဝ်ႇမႅတ်ႉတိၵ်ႉၶႃႈ။ ပေႃးဝႃႈသွင်ၵေႃႉပူႇထဝ်ႈတၢႆယဝ်ႉၼႆၵေႃႈ သူၼ်ၵေႃႈၶိုၼ်းပဵၼ်ထိူၼ်ႇ လွႆၵေႃႈၶိုၼ်းပဵၼ်လွႆၶိုၼ်းၼႆ။ ၵေႃႈဝႃႈလုၵ်ႈဢွၼ်ႇၼႆႉ မၼ်းယွမ်းမိူဝ်းယူႇၶိုၼ်းၼိူဝ်လွႆၶႃႈ။ ၼႆႉပဵၼ်သၽႃႇဝၶႃႈ တီႈမိူင်းၼႆႉၶႃႈၼႃႇ။ ႁဝ်းၶႃႈမႃးယူႇမိူင်းၼႆႉ ႁိုင်ယဝ်ႉၼႆႉ ႁဝ်းတူၺ်း 30 ပီပၢႆၼႆႉ ႁဵတ်းသင်ၼိူဝ်လွႆ သူၼ်ၶဝ်ၵေႃႈမီး ႁဵတ်းသင်ၶဝ်ဢမ်ႇၶႂ်ႈယူႇ ၶဝ်ဢမ်ႇၶႂ်ႈယူႇၶႃႈ ၸွၼ်ႇၼႆႉ။ ပေႃးဝႃႈမိူဝ်းႁၼ် ႁဝ်းၶႃႈမိူဝ်းလႄႇတူၺ်းၼိူဝ်လွႆ မီးၵူၼ်းထဝ်ႈ ပႂ်ႉႁိူၼ်းၶဝ် ဢသၢၵ်ႈ 50 60 ၶိုၼ်ႈတၢင်းၼိူဝ်။ ပေႃးထၢမ်ဝႃႈ ၵူၼ်းၼုမ်ႇပိူၼ်ႈၵႂႃႇလႂ်မူတ်းဢႃႈ ပေႃႈလုင်းမႄႈပႃႈ။ လုၵ်ႈဢွၼ်ႇၵေႃႈ ၵႂႃႇယူႇၼႂ်းမိူင်းလူင်ၼၼ်ႉၼႃႇ ၶဝ်မႃး ၶဝ်မိုတ်ႈၼိူဝ်လွႆၼႆႉ ၶဝ်မိုတ်ႈ ၶဝ်မႃးယူႇ ၶဝ်ဢမ်ႇသိူဝ်းလၢႆသင် သူၼ်ၵေႃႈ ၶဝ်ဢမ်ႇသိူဝ်းလၢႆ ႁိူၼ်းၵေႃႈ ၶဝ်ဢမ်ႇသိူဝ်းလၢႆ ၶဝ်မိုတ်ႈသၽႃႇဝ ၶဝ်ၵေႃႈပၢႆႈၶဝ်ႈၼႂ်းဝဵင်း။ မိူင်းတႆးႁဝ်းၵေႃႈ တေပဵၼ်ၸိူင်ႉၼၼ်ၵၼ်ၶႃႈ။ ဝၢၼ်ႈၼွၵ်ႈၼႃးပၢင်ႇ မၼ်းဢမ်ႇၶၢမ်ႇတၢမ်ႇ လွင်ႈႁိူဝ်ႉလွင်ႈယၢပ်ႇ လၢႆမဵဝ်းလၢႆလွင်ႈႁေၵေႃႈ ပၢႆႈၶဝ်ႈဝဵင်း။ ပေႃးပၢႆႈၶဝ်ႈဝဵင်းယဝ်ႉၼႆ ၵူၼ်းၼႆႉၸူႉၵၼ် ၸူႉၵၼ်ႁေၵေႃႈ မၼ်းတေၶိုၼ်ႈယႂ်ႇမႂ်ႇသုင်ဝႆးၼႃႇ။ ႁဵတ်းသင်လႄႈပဵၼ်ၸိူင်ႉၼၼ်ၼႆ ပေႃးဝႃႈလုၵ်ႈဢွၼ်ႇၼၼ်ႉ ၵိူတ်ႇၼႂ်းဝဵင်းၼႆႉ လႆႈယူႇႁူင်းႁဵၼ်းတႄႇမိူဝ်ႈ ဢသၢၵ်ႈ 1 ၶူပ်ႇ 2 ၶူပ်ႇ 3 ၶူပ်ႇ လႆႈယူႇႁူင်းႁဵၼ်းၼေႃႈၶႃႈ။ ပေႃးၶဝ်ၵေႃႈယႂ်ႇမႃးၼႆ ၶဝ်မီးတၢင်းႁူႉၼႃႇ ၶဝ်မီးတၢင်းႁူႉ။ ပေႃးၵူၼ်းဢၼ်ဢမ်ႇလႆႈယူႇႁူင်းႁဵၼ်းသမ်ႉ တၢင်းႁူႉမၼ်းၵႂၢင်ႈၼႃႇ တၢင်းႁူႉမၼ်းၵႂၢင်ႈႁေလႄႈ မၼ်းၶိုတ်းလႆႈ လုၵ်ႈဢွၼ်ႇၼၼ်ႉယူႇႁူင်းႁဵၼ်း။ လုၵ်ႈဢွၼ်ႇယူႇႁူင်းႁဵၼ်း 1 ၶူပ်ႇ 2 ၶူပ်ႇ 3 ၶူပ်ႇ တေႃႇထိုင် 7-8 ၶူပ်ႇ လုၵ်ႈဢွၼ်ႇဢသၢၵ်ႈ 11 ၶူပ်ႇၼႆႉ ၸမ်ႉပေႃးၵျႃႉမိူၼ်ၵူၼ်းလူင် ၵျႃႉလိူဝ်ၵူၼ်းလူင်ၵေႃႈမီးၶႃႈ။ မၼ်းပဵၼ်သၽႃႇဝမၼ်းၼႃႇ ၼႃႇ မၼ်းပဵၼ်ၵႂႃႇၸိူင်ႉၼၼ်။ ပေႃးၸိူင်ႉၼၼ် မၼ်းတေၶိုၼ်ႈယႂ်ႇ ပေႃးႁဝ်းသမ်ႉ လူဝ်ႇၵႂႃႇႁႃဝႆႉတီႈသူၼ် ႁႂ်ႈၸမ်ၼမ်ႉ ႁႂ်ႈမီးၸပ်းမိူင်းလူင် ဢမ်ႇဝႃႈဝဵင်းလႂ်ၵေႃႈလီ။ ပေႃးႁဝ်းၸိူဝ်းၼႆႉ ၵႂႃႇယူႇဝႆႉၼႆ ပေႃးထိုင်ႁဝ်းမီးမေးမီးလုၵ်ႈမႃးၼႆ လုၵ်ႈလၢင်းႁဝ်းၵေႃႈလႆႈၶိုၼ်ႈႁူင်းႁဵၼ်းၵၼ်ၼၼ်ႉ ႁဵတ်းလႄႈ ပေႃးထိုင်ထႅင်ႈ 30 ပီတၢင်းၼႃႈ လုၵ်ႈဢွၼ်ႇႁဝ်းဝၼ်းမိူဝ်ႈၼႆႉ သမ်ႉပဵၼ်ၵူၼ်းလူင်ယဝ်ႉၼႆ ႁဝ်းတေလႆႈႁၼ်ဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၼႆႉ တေလႅၵ်ႈလၢႆႈမႃး ၼႃႇ။ ပေႃးႁဝ်းၶႂ်ႈမီးသူၼ်ဝႆးဝႆး ၶႂ်ႈမီးတီႈဝႆးဝႆး ၶႂ်ႈမီးသူၼ်ဝႆးဝႆးၼႆ ၼႆႉၶႃႈ မၢႆၽူင်းဢၼ်ၸွႆႈသူၸဝ်ႈလႆႈ။ မိူဝ်ႈလဵဝ်ၼႆႉ သူၸဝ်ႈပဵၼ်ၵူၼ်းႁႃငိုၼ်း မၢင်ၵေႃႉၵေႃႈမီးမေး မၢင်ၵေႃႉဢမ်ႇပႆႇမီးမေး ၼႃႇ။ ပေႃးမီးမေးယဝ်ႉၵေႃႈ တိုၵ်ႉပႆႇမီးႁိူၼ်းၼႆၵေႃႈ တိုၵ်ႉလူဝ်ႇၸႂ်ႉၶႃႈ မၢႆၽူင်းၸိူဝ်းၼႆႉၼႆႉ ၼႃႇ။ ၵွပ်ႈပိူဝ်ႈဝႃႈ မီးမေးမီးလုၵ်ႈၵေႃႈ ဢမ်ႇပႆႇမီးတီႈၶႃႈလူး ပႆႇမီးႁိူၼ်းၶႃႈၼႃႇၼေႃႈ။ 099 ယဝ်ႉၵေႃႈ 79 ၼႃႇ 099 79 798 ၼႆၵေႃႈလႆႈၼႃႇ။ ပေႃးဝႃႈ တႆးၵေႃႉၵဝ်ႈၼႆႉ 8 ၼႆႉ ၶႅမ်ႉလိူဝ်ပိူၼ်ႈၼႃႇ။ 099 798 ႁဵတ်းၼႆ တွင်ႈၵႆႉတၢမ်းၵႂႃႇ ၶႂ်ႈမီးသင်ၵေႃႈမီး ၵူၺ်းၼႃႇ ယႃႇပေလိုမ်း ဢၼ်လုင်းသြႃႇဝႃႈ ဢၼ်လမ်ႇလွင်ႈၼႆႉ 0 ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ 0 ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ၵေႃႉၼႆႉတႅမ်ႈၶဝ်ႈမႃး 099 ဢၼ်ၼႆႉပဵၼ် 789 ၶႃႈ၊ 099 789။ ႁႂ်ႈၶိုၼ်ႈတူၼ်ႈၶႃႈၼႃႇ၊ ႁႂ်ႈၶိုၼ်ႈတူၼ်ႈ။ ဢၼ်တီႈၶိုၼ်ႈတူၼ်ႈၼႆႉ ပေႃးဝႃႈ 099 ၼႆႉ ၶိုၼ်ႈတူၼ်ႈ မၼ်းပွင်ႇဝႃႈသင်ၼႆ ၼႃႇ ၶႃႈတေလၢတ်ႈၼႄသူၸဝ်ႈၼႃႇ။ ၶိုၼ်ႈတူၼ်ႈၼႆႉ တူဝ်ဢီႈသင်ၶိုၼ်ႈတူၼ်ႈၵေႃႈ ၽွၼ်းလီသွင်တူဝ်ၼၼ်ႉ တေၵႂႃႇပဵၼ်ၵူၼ်းၵေႃႉၼၼ်ႉၵမ်းလဵဝ်။ ၶိုၼ်ႈတူၼ်ႈ 79 ပေႃးၼႆၸိုင် ၵူၼ်းၵေႃႉၼၼ်ႉ တေပဵၼ်ၵူၼ်းၵၢမ်ႇလီ လၢပ်ႈလီ မီးတီႈသူၼ် မီးတီႈၼႃး မီးတီႈႁဵတ်းႁိူၼ်းဢွၼ်တၢင်းပိူၼ်ႈ။ တီႈၶိုၼ်ႈတူၼ်ႈၼႆႉ ၼႂ်းၵျၢမ်းတႅမ်ႈဝႆႉဝႃႈ ဢီႈသင်ၶိုၼ်ႈတူၼ်ႈၵေႃႈယဝ်ႉ မၼ်းၵႂႃႇပၼ်ၽွၼ်းလီ ၵူၼ်းၸႂ်ႉၼၼ်ႉ ပဵၼ်ၵူၼ်းၸိူင်ႉၼၼ်ၵႂႃႇၵမ်းသိုဝ်ႈၶႃႈ။ ပဵၼ်ၸိူင်ႉၼၼ်ၵႂႃႇၵမ်းသိုဝ်ႈ။ မၼ်းပဵၼ်ၸွမ်းထၢတ်ႈတူဝ်ၼပ်ႉသွင်တူဝ်ၼၼ်ႉၶႃႈ၊ သွင်တူဝ်ဢၼ်ၶိုၼ်ႈတူၼ်ႈၼၼ်ႉၶႃႈၼႃႇ။ သွင်တူဝ်ၶိုၼ်ႈတူၼ်ႈတီႈၼၼ်ႈၼၼ်ႉ ဢီႈသင်ၶိုၼ်ႈတူၼ်ႈၵေႃႈယဝ်ႉ မၼ်းတေႁဵတ်းႁႂ်ႈၼႃႈႁိူၼ်း ပဵၼ်ၵႂႃႇၸိူင်ႉၼၼ်ၶႃႈ။ သင်ဝႃႈၶိုၼ်ႈတူၼ်ႈဢၼ်လီ ပေႃးၼႆၸိုင် ၼႃႈႁိူၼ်းၵေႃႉၼၼ်ႉၵေႃႈလီၶႃႈ။ သင်ဝႃႈၶိုၼ်ႈတူၼ်ႈဢမ်ႇလီ ပေႃးၼႆ ၼႃႈႁိူၼ်းၵေႃႈဢမ်ႇလီ။ ဢၼ်ၶိုၼ်ႈတူၼ်ႈၼၼ်ႉ မၼ်းတေပဵၼ်တူဝ်ၵူၼ်းၸႂ်ႉ လႄႈ ပဵၼ်လွင်ႈၼႃႈႁိူၼ်း ယဝ်ႉၵေႃႈ ပဵၼ်ပုၼ်ႈတႃႇ ၵၢၼ်မၢၵ်ႈမီးၵူၼ်းၵေႃႉၼၼ်ႉၼႃႇ။ သွင်တူဝ်ၼႆႉၼႃႇ ဢီႈသင်ၶိုၼ်ႈတူၼ်ႈၵေႃႈ တေပဵၼ်ၸိူင်ႉၼၼ်ၵႂႃႇၵမ်းလဵဝ်ၶႃႈ။ တီႈၶိုၼ်ႈတူၼ်ႈၼႆႉ ၶိုၼ်ႈတူၼ်ႈဢၼ်ဝႃႈၼၼ်ႉ ပီႈၼွင်ႉမိူင်းႁဝ်း ထွမ်ႇတူၺ်းလီလီ မၼ်းလုၵ်ႉတီႈ 099 ဢၼ်ၼၼ်ႉၼႆႉ ပိူၼ်ႈၼပ်ႉၼႃႇ။ 099 ၼႆႉ ၵႂၢမ်းမိူင်းၼႆႉၼႆႉ ပိူၼ်ႈႁွင်ႉဝႃႈ ရႁတ်ႉမၼ်း ပိူၼ်ႈဝႃႈၼႆၵူၺ်းၼႃႇ။ 099 ပိူၼ်ႈၼပ်ႉ ပိူၼ်ႈမႃးၼပ်ႉဢဝ် တူဝ်ထီႉသီႇ တူဝ်ထီႉႁႃႈၼႆႉၶႃႈ။ ဢၼ်ၼႆႉၶဝ်ဝႃႈ ၶိုၼ်ႈတူၼ်ႈၶႃႈ။ ၵူၺ်းၵႃႈ 099 ၼၼ်ႉ ၸွင်ႇမၼ်းမီးၽွၼ်းၸႃႉ ႁိုဝ်လႄႈ ၽွၼ်းလီတေႃႇၵူၼ်းၸႂ်ႉၼႆ မီးမိူၼ်ၵၼ်ၶႃႈ။ မီးၽဵင်ႇပဵင်းၵၼ်မူတ်းဢႃႉ မီးမိူၼ်ၵၼ်မူတ်း။ ၵူၺ်းၵႃႈ မၢႆၽူင်းၼႆႉ မၼ်းၸႂ်ႈဝႃႈ တေလုၵ်ႉတီႈ 099 ၼၼ်ႉႁေ မီးၽွၼ်းတေႃႇၵူၼ်းၸႂ်ႉၶႃႈ။ မၼ်းလုၵ်ႉတီႈၼၼ်ႈ ၵွပ်ႈပိူဝ်ႈဝႃႈ ၵူၼ်းၸႂ်ႉမၢႆၽူင်းၼႆႉ မၼ်းၸႂ်ႉမႃးႁိုင်ၼႃႇယဝ်ႉ။ ပေႃးဝႃႈပိူၼ်ႈၸႂ်ႉမႃး 10 ပီပၢႆယဝ်ႉၼႆ ၽၢႆႇသလႃႇၶဝ်ၼႆႉ သမ်ႉၶိုၼ်း ဢဝ်လွင်ႈတၢင်းဢၼ်ၵူၼ်းၸႂ်ႉၼႆႉၼႃႇ ၵႂၢမ်းမိူင်းၼႆႉ ပိူၼ်ႈႁွင်ႉဝႃႈ ၶေႃႈမုၼ်းမၼ်း ပိူၼ်ႈဝႃႈၼႆ ၵႂၢမ်းမိူင်းၼႆႉ။ ပေႃးပဵၼ်ၵႂၢမ်းတႆးႁဝ်းၵေႃႈဝႃႈ လွင်ႈတၢင်းဢၼ်ၶဝ်လႆႈၸႂ်ႉ ၶၢဝ်းတၢင်း 10 ပီပၢႆၼၼ်ႉ သမ်ႉပဵၼ်ၵူၼ်းၸိူင်ႉႁိုဝ်ၼႆ ပိူၼ်ႈသမ်ႉၶိုၼ်း ထတ်းသၢင် ထတ်းသၢင်ႁေၵေႃႈ တႅမ်ႈဢွၵ်ႇမႃးပဵၼ်ၵျၢမ်း ပဵၼ်ပပ်ႉ ပဵၼ်ပပ်ႉႁေၼႃႇ။ ၵူၼ်းဢၼ်တႅမ်ႈၸိူဝ်းၼႆႉၵေႃႈ ပဵၼ်ၵူၼ်းဢွင်ႇ တွၵ်ႉတိူဝ်ႇ ယဝ်ႉၵျွင်းလၢႆလၢႆၶႃႈ။ ဢမ်ႇၸႂ်ႈဝႃႈၵူၼ်းထမ်ႇမတႃႇၶႃႈၼႃႇ။ ၵူၼ်းဢၼ်တႅမ်ႈၸိူဝ်းၼႆႉၼႆႉ ဢမ်ႇၸႂ်ႈၵူၼ်းယူဝ်းယူဝ်း ပဵၼ်ၵူၼ်းဢၼ်တီႈၶဝ်ယဝ်ႉၸၼ်ႉတွၵ်ႉတႃႇၼႃႇ ယဝ်ႉၵျွင်းလီလီဢႃႉ ၶဝ်ၵေႃႈၶိုၼ်းတႅမ်ႈ။ ၶဝ်ပဵၼ်ၵူၼ်းတီႈ ၵၢၼ်ႁဵၼ်းယဝ်ႉယႃႇၼႃႇ လႆႈၶူး လႆႈၸုမ်ႈဢႃႉ ႁေ ပိူၼ်ႈႁွင်ႉဝႃႈ တွၵ်ႉတႃႇၼၼ်ႉၼေႃႈ။ ၶဝ်ၸိူဝ်းၼႆႉၶိုၼ်းတႅမ်ႈမႃး။ ဢၼ်ၶႃႈႁဝ်းဢဝ်မႃးဢၢၼ်ႇၼႄသူၸဝ်ႈၼႆႉၵေႃႈ ပဵၼ်တွၵ်ႉတႃႇတႅမ်ႈမၼ်းၵေႃႈ ၼႂ်းပပ်ႉၼႆႉ တွၵ်ႉတႃႇဢၼ်ပဵၼ်မႄႈယိင်းၵေႃႈတႅမ်ႈ တွၵ်ႉတႃႇဢၼ်ပဵၼ်ၵူၼ်းၸၢႆးၵေႃႈတႅမ်ႈၼႃႇ။ ၶဝ်ဢဝ် ပိူင်ပဵၼ်ဢၼ်လွင်ႈၵိူတ်ႇၶိုၼ်ႈ ၸွမ်းၵူၼ်းဢၼ်ၸႂ်ႉမႃး 10 ပီပၢႆၼၼ်ႉ ပေႃး 79 မီးတီႈလႂ် သမ်ႉပဵၼ်ၸိူင်ႉႁိုဝ်၊ ပေႃး 79 ၵႂႃႇယူႇတီႈလႂ် သမ်ႉပဵၼ်ၸိူင်ႉႁိုဝ်ၼႆ ပိူၼ်ႈၵေႃႈ လႄႇဝၢၼ်ႈလႄႇမိူင်းႁေ ပိူၼ်ႈတေၵဵပ်းဢဝ်ၵူၼ်းတင်းၼမ်ၼႆႉ ႁႂ်ႈလႆႈၼႂ်း 6000 ၶႃႈ။ 6000 ၵေႃႉ။ ၼႂ်း 6000 ၵေႃႉၼႆႉ ပေႃးၶဝ်လႆႈမႃးယဝ်ႉၼႆ ၶဝ်ၸၢင်ႈ ၵူၼ်းဢၼ် ၸုမ်းၶဝ်ၼႆႉ ၶဝ်သမ်ႉၶိုၼ်းမႃးႁဵတ်းပၢင်ၵုမ်ၵၼ်ႁႃႉ။ ပေႃးႁဵတ်းပၢင်ၵုမ်ၵၼ်ၼႆ ဢၼ်ၶဝ်လႆႈၵဵပ်းမႃး လွင်ႈပိူင်ပဵၼ်ၸိူင်ႉၼႆၼႆႉ ၶဝ်သမ်ႉၶိုၼ်းမႃးတႅၵ်ႈၼႄၵၼ်ဝႃႈ လွင်ႈမႅၼ်ႈမၼ်းမီးၵႃႈႁိုဝ်ၼႃႇ၊ ပိူဝ်ႇသႅၼ်ႉမၼ်းၼႆႉ ပိူဝ်ႇသႅၼ်ႉမႅၼ်ႈမၼ်းမီးၵႃႈႁိုဝ်ၼႆ ၶဝ်သမ်ႉၶိုၼ်းမႃးတႅၵ်ႈၼႄၵၼ်။ ပေႃးမၼ်းၵိူၼ်း 70 ၶဝ်ၵေႃႈဢမ်ႇဢဝ်ၼႃႇ။ သင်ဝႃႈမီးမွၵ်ႈ 45 50 ၶဝ်ၵေႃႈဢမ်ႇဢဝ်ၶဝ်ႈပဵၼ်တၢင်းၵၢၼ်ၼႃႇ။ ပေႃးမၼ်းမႅၼ်ႈၽွင်ႈ မႅၼ်ႈၽွင်ႈ ၶဝ်ဢမ်ႇဢဝ်၊ ၶဝ်ဢဝ်တီႈပဵၼ်တႄႉတႄႉ။ ၶဝ်ၶိုၼ်း မိူၼ်ၸိူင်ႉဝႃႈ ပေႃးၸႂ်ႉ 79 ၼႆႉ ဝႆႉတီႈၼႆႈ ပဵၼ်ၼႆၼႆ၊ ၵူၼ်းၵေႃႉၼႆႉၵေႃႈပဵၼ်ၼႆ ၵူၼ်းၵေႃႉၼႆႉပဵၼ်ၼႆ ၶဝ်တႅမ်ႈမႃးၸိူင်ႉၼႆ ၶဝ်ၶိုၼ်းမႃးတၢင်ႇၼႄၵၼ်။ ပေႃးၶဝ်ႁူႉဝႃႈ မၼ်းပဵၼ်ၸိူင်ႉၼႆတႄႉၼႆ ၶဝ်ၸင်ႇၵွႆႈတႅမ်ႈပဵၼ်ပပ်ႉမႃး။ 79 ၶိုၼ်ႈတူၼ်ႈၼႆႉ ၽွၼ်းမၼ်းပဵၼ်တူဝ်ၵူၼ်းၸႂ်ႉၼၼ်ႉ လႆႈႁပ်ႉၵမ်းလဵဝ်၊ ယဝ်ႉၵေႃႈ ပဵၼ်ၼႃႈႁိူၼ်းမၼ်း လႄႈ ပဵၼ်ၵၢၼ်ပူၵ်းပွင်လွင်ႈမၢၵ်ႈမီးမၼ်းၼႃႇ။ 79 ၶိုၼ်ႈတူၼ်ႈၼႆႉ ၵမ်းၼႆႉသမ်ႉ 79 ၵႂႃႇယူႇ သီႇတူဝ်တၢင်းလင်၊ ၵႂႃႇယူႇသီႇတူဝ်တၢင်းလင်။ ပေႃး 7 9 ၼႆႉ ၵႂႃႇယူႇၼႂ်း သီႇတူဝ်တၢင်းလင် ၼပ်ႉဢဝ်တူဝ်ၼိုင်ႈ တူဝ်သွင် တူဝ်သၢမ် ဢမ်ႇၼပ်ႉၼႃႇ။ တူဝ်ၼိုင်ႈ တူဝ်သွင် တူဝ်သၢမ် ၼပ်ႉၶဝ်ႈမႃးၼႆႉ ဢမ်ႇဢဝ်။ ႁႂ်ႈမၼ်းမႃးၺႃး ႁႂ်ႈတူဝ်ထီႉသီႇၼၼ်ႉ 7 9 ႁႂ်ႈမႃးၺႃးၵၼ်ၼၼ်ႉ။ ပေႃးမႃးၺႃးၵၼ်ၼၼ်ႉသမ်ႉ တေပွင်ႇၸိူင်ႉႁိုဝ်ၼႆ မၼ်းတေၸွႆႈႁႂ်ႈၵူၼ်းၵေႃႉၼၼ်ႉ လိုဝ်းလင် ဢွင်ႇမၢၼ် လွင်ႈၵၢၼ်ငၢၼ်း လႄႈ ၽၢႆႇၵၢၼ်ငိုၼ်း ယဝ်ႉၵေႃႈ ၽၢႆႇမၢၵ်ႈမီး မၼ်းၵႂႃႇလင်ၸိူင်ႉၼၼ်။ သင်ဝႃႈ 7 9 ၼႆႉ ၵႂႃႇယူႇၼႂ်းသီႇတူဝ်လင် ၵူၺ်းၵႃႈ သီႇတူဝ်လင်ၼၼ်ႉ သွင်တူဝ်တႄႇၼႃႇ သွင်တူဝ်တၢင်းပၢႆၼႃႇ ၼပ်ႉ ၼပ်ႉၶဝ်ႈမႃး တူဝ်ၼိုင်ႈ တူဝ်သွင် တူဝ်သၢမ် ဢၼ်ၼႆႉၼပ်ႉ မၼ်းၼပ်ႉတူဝ်ထီႉသီႇၼၼ်ႉ ၼၼ်ႉဝႃႈ 7 9 ယူႇသီႇတူဝ်လင်ၼႆဝႃႈ။ ပေႃးၸိူင်ႉၼၼ်သမ်ႉ ၽွၼ်းလီမၼ်းသမ်ႉ ဢွင်ႇမၢၼ် ၼႂ်းၵၢၼ်ငိုၼ်း ၵၢၼ်ငၢၼ်း လႄႈ ၵၢၼ်မၢၵ်ႈမီး ၶွင်ၵူၼ်းၵေႃႉၼၼ်ႉၼေႃႈ။ တီႈၶိုၼ်ႈတူၼ်ႈၼႆႉ လမ်ႇလွင်ႈသုတ်းသုတ်းၼႃႇ၊ တီႈၶိုၼ်ႈတူၼ်ႈၼႆႉ လမ်ႇလွင်ႈသုတ်းသုတ်း တွင်းဝႆႉၵၼ်။ ယဝ်ႉၵေႃႈ လမ်ႇလွင်ႈထီႉသွင်သမ်ႉ သီႇတူဝ်လင် လမ်ႇလွင်ႈၼႃႇ။ ၵမ်းၼႆႉသမ်ႉ ဢၼ်လမ်ႇလွင်ႈတၢမ်းၵႂႃႇထႅင်ႈသမ်ႉ သွင်တူဝ်လင်၊ သွင်တူဝ်လင်ၼႆႉ ၽွၼ်းၸႃႉ ပေႃးပဵၼ်လွင်ႈဢမ်ႇလီၼႆၵေႃႈ မၼ်းတေၵိူတ်ႇၶိုၼ်ႈၵမ်းလဵဝ်။ ၽွၼ်းလီ ပေႃးပဵၼ်လွင်ႈလီၼႆ မၼ်းတေၵိူတ်ႇၶိုၼ်ႈၵမ်းလဵဝ်။ တင်ႈတႄႇလိူမ်ႈၸႂ်ႉ မၼ်းၵေႃႈၵိူတ်ႇ ပၼ်ပဵၼ်ၸိူင်ႉၼၼ်ၵမ်းလဵဝ်။ ပေႃးပဵၼ်ဢၼ်လီၼႆၵေႃႈ ဢၼ်လီၼၼ်ႉ လိူမ်ႈပေႃႇပဵၼ်မႃး ပေႃႇပဵၼ်မႃး ပေႃႇဝၼ်းမႃးၼႃႇ။ လိူမ်ႈပေႃႇ လိူမ်ႈႁၼ် လိူမ်ႈပဵၼ်မႃးၵမ်းလဵဝ် ပေႃးပဵၼ်ဢၼ်လီ။ ပေႃးပဵၼ်ဢၼ်ႁၢႆႉၼႆၵေႃႈ ဢၼ်ႁၢႆႉၼၼ်ႉ မၼ်းတေပေႃႇပဵၼ်မႃးၵမ်းလဵဝ်။ ပေႃးၸိူင်ႉၼၼ် တွင်းဝႆႉၶေႃႈလဵဝ်ဝႃႈ တွင်းဝႆႉ ပေႃးႁဝ်းၸႂ်ႉမၢႆၽူင်းၼႆႉ သင်ဝႃႈႁဝ်းဢမ်ႇႁူႉ ႁဝ်းဢမ်ႇႁူႉလွင်ႈၼႆၵေႃႈ ႁႂ်ႈသုၼ်မၼ်းၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃႈမႄႈပီႈၼွင်ႉၶဝ်ၸႂ်ႉ ႁႂ်ႈသုၼ်မၼ်းမီးတူဝ်လဵဝ်ၼႃႇ ၵေႃႈ လွတ်ႈယေႃးၵႃႇၼႃႇ လွတ်ႈယေႃးၵႃႇ ယေႃးၵႃႇ ပေႃးဝႃႈပဵၼ်ယေႃးၵႃႇဝႆႉယဝ်ႉၼႆ ႁဝ်းသမ်ႉတူၺ်းမၢႆၽူင်းႁဝ်းၼႆႉ သုၼ်ၼမ်ၼႆ ဢဝ်ၵိမ်းႁႂ်ႈၵႅတ်ႇႁႂ်ႈထိုမ်ႈပႅတ်ႈၵမ်းလဵဝ်။ ႁႂ်ႈၵႂႃႇသိုဝ်ႉမႂ်ႇ ၵႂႃႇသိုဝ်ႉဢီႈသင်ၵေႃႈလႆႈ ႁႂ်ႈသုၼ်မၼ်းမီးတူဝ်လဵဝ်။ ဢၼ်ၼႆႉ သူၸဝ်ႈၵေႃႈ လွတ်ႈယေႃးၵႃႇယဝ်ႉၼႃႇ။ ၵမ်းၼႆႉသမ်ႉမႃးတူၺ်းၼႃႇ မႃးတူၺ်း 7 9 ၵႂႃႇယူႇတၢင်းပၢႆ 7 9 ၵႂႃႇယူႇတၢင်းပၢႆ သမ်ႉပၼ်ၽွၼ်းလီ လွင်ႈတၢင်းႁၵ်ႉ လႄႈ လွင်ႈၼမ်ႉၸႂ်လီ ယဝ်ႉၵေႃႈ ၸႂ်ၼိမ် ယဝ်ႉၵေႃႈ ၸႂ်ပုၼ်ႇ ၸႂ်ၵုသူဝ်ႇၼမ် ၵျိူၵ်ႈၵႂႃႇဝႆႈ ၵွင်းမူးၵဝ်ႇ ၽြႃးၵဝ်ႇ ၵျွင်းၵဝ်ႇ ၵျိူၵ်ႈသိုဝ်ႉ ၽြႃးၸၢတ်ႈၵဝ်ႇ မႃးၵူၵ်းၵၢႆႇ ၵဵပ်းႁွမ်တွမ်ၸု ၽြႃးၵဝ်ႇ ၽြႃးၸၢတ်ႈၵဝ်ႇ ၸိူဝ်းၼႆႉ မၼ်းတေပေႃႇမႃး ၼႂ်းၸႂ်ၵူၼ်းၵေႃႉၼၼ်ႉၼႃႇ။ ဢၼ်ၼႆႉ ပေႃးဝႃႈ 7 9 ၵႂႃႇယူႇသွင်တူဝ်ပၢႆၵေႃႈ မၼ်းၵေႃႈလီယူႇၼႃႇ။ ၵူၺ်းၵႃႈ ဢၵျူဝ်းမၼ်းဢမ်ႇမိူၼ်ၵၼ်၊ ဢၵျူဝ်းမၼ်းဢမ်ႇမိူၼ်ၵၼ်။ ဢၼ်တီႈၶႃႈၼႄႉၼမ်း ႁႂ်ႈသူၸဝ်ႈၸႂ်ႉ 099 798 ၼႆႉသမ်ႉ ပုၼ်ႈတႃႇၵေႃႉၼၼ်ႉ တေပဵၼ်ၵူၼ်းမီးတီႈသူၼ် တီႈၼႃး တီႈတႃႇတေႁဵတ်းႁိူၼ်း ဢၼ်ၼႆႉၶႃႈ တီႈၶႃႈမႃးပၼ်ၼႃႇ။ တၢင်ႇဢၼ်ၼႆႉ ဢမ်ႇလမ်ႇလွင်ႈႁႃႉၼႆ လမ်ႇလွင်ႈ လမ်ႇလွင်ႈမိူၼ်ၵၼ်ၶႃႈ။ ၵူၺ်းၵႃႈ တၢင်ႇဢၼ်ၼႆႉ မၼ်းတေၵွႆႈပဵၼ် ၵွႆႈပဵၼ်ၵွႆႈပေႃႇ ၸွမ်းမႃးလွႆးလွႆးၵူၺ်း။ ပေႃးဝႃႈ ထီႉၼိုင်ႈၼၼ်ႉ ဢၼ်လုင်းသြႃႇ ႁႂ်ႈသူၸဝ်ႈဢွင်ႇမၢၼ် ၼႂ်းၵၢၼ်မီးတီႈလိၼ် မီးတီႈသူၼ် မီးတီႈႁိူၼ်း မီးငိုၼ်းဢွၼ်တၢင်း ယဝ်ႉလႄႈ မႃးပၼ်သူၸဝ်ႈ ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် လႆႈမီးသတိ မီးသမႃႇထိ မီးပိၺ်ႇၺႃႇ ဝႃႈၸႂ်ႉၸိူင်ႉၼႆၼႆႉ မီးတီႈသူၼ်ဝႃႈ မီးတီႈႁိူၼ်းဝႃႈ မီးတီႈၼႃးဝႃႈ တီႈသူၼ်ဝႃႈ ၸိူင်ႉၼႆၼႆႉ ႁႂ်ႈမီးသတိ ႁႂ်ႈမီးသမႃႇထိ ႁႂ်ႈလႆႈႁူႉ ပေႃးၶႂ်ႈလႆႈၵေႃႈ သွၵ်ႈႁႃႁင်းၵူၺ်း သွၵ်ႈႁႃႁင်းၵူၺ်းၼႃႇ။ ပေႃးယူႇၼႂ်းမိူင်းတႆးႁဝ်း မၼ်းၵေႃႈလႆႈၵူႈတီႈ။ သင်ဝႃႈယူႇၼႂ်းမိူင်းထႆးတႄႉ မီးၵူႈတီႈၼႃႇ။ မၼ်းမိူၼ်ၸိူင်ႉၵႂၢမ်းမၢၼ်ႈပိူၼ်ႈဝႃႈ ယိူဝ်ႈယႃႈ ပဵၼ်ယႃႈယႃ ၼၼ်ႉၼႃႇၼေႃႈ။ ၵႂၢမ်းမၢၼ်ႈဝႃႈႁိုဝ် တိတူ ၽေႃႇၸႃႇ မတိတူ ၵျေႃႇတွႃႇၼႃႇ။ တူၼ်ႈယိူဝ်ႈယႃႈၼႆႉ ၵေႃႈႁူႉဝႃႈပဵၼ်တူၼ်ႈဢီႈယႃၼႃႇ၊ ၵေႃႈဢမ်ႇႁူႉဝႃႈပဵၼ်တူၼ်ႈယႃႈ မၼ်းၵေႃႈယဵပ်ႇၶၢမ်ႈၵႂႃႇ မၼ်းပဵၼ်ၸိူင်ႉၼၼ်ၵူၺ်း။ မၢႆၽူင်းၼႆႉၵေႃႈ ၵေႃႈႁူႉၵေႃႈ ဢဝ်ၸႂ်ႉပဵၼ်ၽွၼ်းလီ ၸွႆႈႁႂ်ႈဢွင်ႇမၢၼ်၊ ၵေႃႈဢမ်ႇႁူႉၵေႃႈ ၵေႃႈႁၼ် ၵေႃႈႁၼ်ဢဝ်ၸိူင်ႉၼၼ် ၺႃးၵေႃႈၺႃးဢဝ်ၸိူင်ႉၼၼ် မၼ်းဢဝ်ၸႂ်သႂ်ႇပၼ်ၼႆၸိုင် မၼ်းၵေႃႈမိူၼ်ၸိူင်ႉၶႃႈဝႃႈၼၼ်ႉၼႃႇ တူၼ်ႈယိူဝ်ႈတူၼ်ႈယႃႈ ပဵၼ်တူၼ်ႈဢီႈယႃ ၵေႃႈႁူႉၵေႃႈပဵၼ်တူၼ်ႈဢီႈယႃ ၵေႃႈဢမ်ႇႁူႉၵေႃႈယဵပ်ႇၶၢမ်ႈၵႂႃႇၼႃႇ ပဵၼ်ၸိူင်ႉၼၼ်။ ၼႂ်းမၢႆၸၵ်းလၢတ်ႈ ႁိုဝ်မၢႆၽူင်းၼႆႉၼႃႇ မၼ်းၵေႃႈမိူၼ်ၼၼ်ၶႃႈ။ ပေႃးၵေႃႈႁူႉၵေႃႈဝႃႈ ဢဝ်ၸႂ်ႉၸိူင်ႉၼႆ မၼ်းမႅၼ်ႈတၢင်းလူဝ်ႇၶႃႈၼႃႇ။ ပေႃးသူၸဝ်ႈ လႆႈယိၼ်းလုင်းသြႃႇလၢတ်ႈၸိူင်ႉၼႆ သူၸဝ်ႈၵေႃႈ မၼ်းႁႃလႆႈငၢႆႈၼႃႇ။ မၼ်းႁႃလႆႈငၢႆႈ။ ပေႃးဢမ်ႇမီးၽႂ်လၢတ်ႈပေႃးၼႆ မၼ်းၸၢင်ႈႁႂ်ႈႁိုဝ်ႁႃၼႃႇ ပေႃးဢမ်ႇမီးသြႃႇလၢတ်ႈ။ ဢၼ်ၼႆႉတႄႉ ပေႃးဝႃႈသူၸဝ်ႈ ၼႂ်းမိူင်းတႆးၼႆႉ မီးယဝ်ႉ 099 ၼႆၵေႃႈ ၵႂႃႇသိုဝ်ႉ 099798 ပၼ်ၼႆၼႃႇ။ 099798 သူၸဝ်ႈတေပဵၼ်ၵူၼ်းမီးတီႈသူၼ်ၼႃႇ တီႈတႃႇတေႁဵတ်းႁိူၼ်းၼႆႉၼႃႇ ဝႆးလိူဝ်ပိူၼ်ႈ ဢၼ်တၢင်ႇၵေႃႉ ၸိူဝ်းပိူၼ်ႈဢမ်ႇလႆႈၸႂ်ႉမိူၼ်သူၸဝ်ႈၼၼ်ႉၼႃႇ။ ၽူင်းၼႆႉမၼ်းမီးၵူႈၵေႃႉ တႄႇဝႃႈ ၼမ်ႇပၢတ်ႈၽူင်းႁႂ်ႈပေႃးမီး 099798 ၼႆႉ တေမီးႁဵတ်းလၢႆၵေႃႉၵူၺ်းလႃႈ သူၸဝ်ႈၸဵၼ်ႇၸႃႇတူၺ်းလႄႈ ၽႂ်ဢမ်ႇၶုၵ်းၸႂ်လႆႈၵေႃႈ သိုဝ်ႉၸႂ်ႉယူႇၼႃႇ။ ၵူၺ်းၵႃႈ ပေႃးထၢမ်ဝႃႈ ၸွင်ႇၶႂ်ႈမီးသူၼ် ၶႂ်ႈမီးၶႃႈဢေႃႈ။ ပေႃးထၢမ်ဝႃႈ ၸွင်ႇၶႂ်ႈမီးႁိူၼ်း ဢလူဝ်း ၶႂ်ႈမီးဢိူဝ်ႈ ဝႃႈၸိူင်ႉၼၼ်။ ၶႂ်ႈမီးတီႈသူၼ် တီႈၼႃး တီႈႁိူၼ်းၼႆႉ ၽႂ်ၵေႃႈၶႂ်ႈမီးၵူႈၵေႃႉၶႃႈ။ ၸႂ်ႈၶႃႈဢေႃႈ ၶႂ်ႈမီးၵူႈၵေႃႉ။ မိူဝ်ႈၼႆႉလၢတ်ႈၵႃႈၼႆႉၵေႃႈ ၶျၢမ်းဢဝ်ယဝ်ႉၼေႃႈ။ ႁူပ်ႉၵၼ်ထႅင်ႈၶႃႈ တၢင်ႇဝၼ်းၶႃႈၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။